ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၼႆၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 7 ပီ 2023 ၶႃႈၼေႃႈ။ မိူဝ်ႈၵႆႈၼႆႉ ၸွင်ႇလႆႈငိၼ်းသဵင်တွႆႇမၼ်းၵေႃႈ ႁူဝ်ၶႂၢင်းပၼ်ဢိတ်းၼိုင်ႈၼႆၶႃႈၼေႃႈ၊ မိူၼ်ႁၢင်ႈသဵင်မၼ်းတေယဵၼ်ဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ ၶႃႈသၢႆမွၵ်ႇႁွမ်ၶႃႈၼေႃႈ ၵေႃႈလႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈၼႆႉ တေမီးယူႇသၢမ်တွၼ်ႈၼႆၶႃႈၼႃႇ။ ပီႈၼွင်ႉၶႃႈ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈ။ ယွၼ်းသဵင်ဢိတ်းၼိုင်ႈၶႃႈ။ ၽႂ်လႆႈတီႈႁွတ်ႈထိုင်မႃး ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းယဝ်ႉၼႆၶႃႈၼေႃႈ။ လႄႈသဵင်ပဵၼ်ၸိူင်ႉႁိုဝ်ၽွင်ႈၶႃႈ ၸႅင်ႈလႅင်းႁႃႉ ၸႅင်ႈလႅင်းၸိူင်ႉႁိုဝ်ၵေႃႈ ၸွႆႈလၢတ်ႈမႃးပၼ်ဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ႁူဝ်ၶေႃႈၶၢဝ်ႇ တီႈဢၼ်ၶႃႈလႆႈႁၢင်ႈႁႅၼ်းမႃးၼႆႉတႄႉၵေႃႈ တေမီးယူႇသၢမ်တွၼ်ႈၼႆၶႃႈၼႃႇ။ ၶေႃႈထီႉၼိုင်ႈၼႆႉၼႆ ၽူဝ်ၽႅၼ်ၶေႃးတၢႆၼႆၶႃႈၼေႃႈ ယွၼ်ႉပိူဝ်ႈဝႃႈမေးၼႆႉ ၵႆႉလႄႇၼႃႇၼႆၶႃႈ ဝႃႈၼႆၼႃႇ။ ၵမ်းၼႆႉ ၶေႃႈထီႉသွင်ၼႆႉၵေႃႈ ငူးၶႃႈၼေႃႈ ငူးမၢၼ်ႈၼႆဝႃႈၼႆ ၵူၺ်းၵႃႈ ၵႂႃႇပေႃႇတီႈမိူင်း US ၼႆႉ ၼမ်တႄႉၼမ်ဝႃႈၼႆၶႃႈ။ တွၼ်ႈထီႉသၢမ်တႄႉၵေႃႈ ၽူႈလၵ်ႉယိင်းၼႆႉ ၼမ်လိူင်ႇမႃးတီႈၼႂ်းမိူင်းတႆးလႄႈ ၸိူဝ်းၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း တီႈဢၼ်လႆႈႁၢင်ႈႁႅၼ်းမႃး ၼႂ်းဝၼ်းမိူဝ်ႈၼႆႉ ဝႃႈၸိူင်ႉၼင်ႇၼႆၼႆၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈ တွင်ႈတၵ်ႉမႃးလႆႈၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ပဵၼ်ၸိူင်ႉႁိုဝ်ၽွင်ႈ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈႁိုဝ်ၼႆၶႃႈၼေႃႈ။ ၽႂ်လႆႈတီႈႁွတ်ႈထိုင်မႃး ၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၽႂ်လႆႈႁွတ်ႈထိုင်မႃးယဝ်ႉၶႃႈ။ မိူဝ်ႈလဵဝ်ၼႆႉၼႆၵေႃႈ တေလႆႈဝႃႈ ဢိၼ်ႇထႃႇၼႅတ်ႉႁဝ်းၶႃႈ မီးလွင်ႈၶွင်ႉၶမ်ဢိတ်းၼိုင်ႈၼႆၶႃႈၼေႃႈ ၵေႃႈယွၼ်းၼွမ်းဢိတ်းၼိုင်ႈၼႆၶႃႈဢေႃႈ။ သဵင်မၼ်းတေၵိုတ်းၵႂႃႇဢိတ်းၼိုင်ႈၼႆၶႃႈ။ ပီႈၼွင်ႉၶႃႈ တီႈတိၵ်ႉတွၵ်ႉၶႃႈၼေႃႈ ႁွတ်ႈထိုင်မႃးယဝ်ႉၼႆၵေႃႈ တွင်ႈတၵ်ႉမႃးလႆႈၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၼႆ ၸိူဝ်းၼႆႉၶႃႈၼေႃႈ ၵေႃႈယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းယူႇ ဝႃႈၼင်ႇၼႆၶႃႈဢေႃႈ။ ၵမ်းၼိုင်ႈၶႃႈၼေႃႈ မိူဝ်ႈၼႆႉ ဢိၼ်ႇထႃႇၼႅတ်ႉႁဝ်းၶႃႈ လႅပ်ႈတေမီးလွင်ႈၶွင်ႉၶမ်ဢိတ်းၼိုင်ႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ တၢင်းၾဵတ်ႉသ်ပုၵ်ႉ ပဵၼ်ႁိုဝ်ၽွင်ႈၶႃႈ လႆႈငိၼ်းလီၸႅင်ႈလႅင်းယဝ်ႉၶႃႈၼေႃႈ။ ၸွင်ႇပႃးလႆႈငိၼ်းသဵင်လီၸႅင်ႈလႅင်းၶႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းၵမ်းလဵဝ်ယဝ်ႉၼႆၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉၶႃႈတေလႆႈငိၼ်းသဵင်လီၸႅင်ႈလႅင်းၵၼ်ယူႇၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၽူႈၸၢႆးၵေႃႉၼိုင်ႈၶႃႈၼႃႇ ဢႃႇယုဢသၢၵ်ႈမီး 25 ပီၼႆၶႃႈၼေႃႈ။ မၼ်းၸၢႆးၼႆႉ ၸႂ်လဵၵ်ႉၶေႃးၶူမ်ၼႃႇ ယွၼ်ႉပိူဝ်ႈဝႃႈ ၵေႃႉပဵၼ်မေးမၼ်းၼႆႉ ၵႆႉဢႅဝ်ႇလႄႇၼႆလႄႈ ထိုင်တီႈပေႃးၽႅၼ်ၶေႃးတၢႆၼႆ ၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈထီႉ 7 ပီ 2023 ၶၢဝ်းယၢမ်းၵၢင်ၶိုၼ်းၶႃႈၼေႃႈ 9 မူင်းပၢႆ 30 မိၼိတ်ႉၼႆၶႃႈ ၸဝ်ႈၼႃႈတီႈပလိၵ်ႈ တီႈႁူင်းပလိၵ်ႈ သီႇရႃႇၶျႃးၶႃႈၼေႃႈ လႆႈႁပ်ႉၸႅင်ႈဝႃႈ မီးၵူၼ်းၽႅၼ်ၶေႃးတၢႆၼႆၶႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်တီႈႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈၼႂ်းဢိူင်ႇသူႇရႃႇသၵ်ႉ ၸႄႈဝဵင်းသီႇရႃႇၶျႃး ၸႄႈတွၼ်ႈၶျူၼ်းပူႇရီႇ မိူင်းထႆးၶႃႈ။ ႁဵတ်းၼႆႁႅဝ်းလႄႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်းၶႃႈ။ မိူဝ်ႈၵႂႃႇၵူတ်ႇထတ်းၼၼ်ႉၼႆႉၵေႃႈ မီးၸဝ်ႈၼႃႈတီႈလၢႆပႃႈလၢႆၾၢႆႇၶႃႈၼေႃႈ ၾၢႆႇၸွႆႈထႅမ် ၾၢႆႇယႃႈယႃ ၸိူဝ်းၼႆႉၼႆၶႃႈ။ တီႈဢၼ်ပဵၼ်ၼၼ်ႉၼႆၶႃႈၼႃႇ ၸဝ်ႈၼႃႈတီႈၶဝ်ၵေႃႈ ၵူတ်ႇထတ်းတီႈၼႂ်းႁွင်ႈၼွၼ်းၼႆႉၵေႃႈ လႆႈႁူပ်ႉထူပ်းႁၼ်ၶၢပ်ႈတူဝ်တၢႆ ၽူႈၸၢႆးၵေႃႉၼိုင်ႈၶႃႈၼေႃႈ။ မၼ်းၸၢႆးၼႆႉၵေႃႈ ဢဝ်ၸိူၵ်ႈမတ်ႉၶေႃးႁႃၵေႃႈ ၽႅၼ်ၶေႃးၶႃႈတူဝ်ၸဝ်ႈၵဝ်ႇတၢႆ။ ၸိုဝ်ႈမၼ်းၸၢႆးၼႆႉတႄႉၵေႃႈ ႁွင်ႉဝႃႈ ၼၢႆးဢၵ်ႉၶရတဵတ်ႈ ဢႃႇယုလႆႈ 25 ပီၼႆၶႃႈၼေႃႈ။ ၵူတ်ႇထတ်းတူၺ်းၸွမ်းတူဝ်ၸွမ်းၶိင်းၼႆႉၵေႃႈ ဢမ်ႇမီးႁွႆးမၢတ်ႇၸဵပ်းလႄႈ ဢမ်ႇမီးႁွႆးထုၵ်ႇၺႃးႁဵတ်းႁၢႆႉသင်ၼႆၶႃႈ။ တီႈၼႂ်းႁွင်ႈၼႆႉၵေႃႈ ဢမ်ႇမီးႁွႆးမိူၼ်ၸိူင်ႉဝႃႈ ဢၼ်ၶူဝ်းၶွင်မၢၵ်ႇမီးမၢၵ်ႇမိူၵ်ႈလႄႈ ၸိူဝ်းၼႆႉၵေႃႈ ဢမ်ႇမီးၶႃႈ။ ႁွႆးၵၢၼ်တေႃႇသူႈၽိတ်းမေႃး ပေႃႉထုပ်ႉၵၼ်ၸိူဝ်းၼႆႉၵေႃႈ ဢမ်ႇမီးၶႃႈ။ လၢမ်းဝႃႈ မၼ်းၸၢႆးၼႆႉ တေလူႉသဵင်ႈသၢႆၸႂ်မႃးယဝ်ႉ 1 ထိုင် 2 ၸူဝ်ႈမူင်းၼႆၶႃႈၼေႃႈ။ သိုပ်ႇၼၼ်ႉၼႆ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်ၶၢပ်ႈတူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းယႃ ပိူဝ်ႈတႃႇၵူတ်ႇထတ်း လွင်ႈတၢင်းပိူင်ပဵၼ် လွင်ႈတၢႆၵႂႃႇၼႆႉ ထႅင်ႈၵမ်းၼိုင်ႈၼႆၶႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ် လႆႈတွင်ႈထၢမ် ၼၢင်းထိတႃရတ်ႉ ဢႃႇယုလႆႈ 24 ပီၶႃႈၼေႃႈ ၵေႃႉပဵၼ်မေးၶႃႈ။ ၵေႃႈလၢတ်ႈဝႃႈ မိူဝ်ႈၵၢင်ၶမ်ႈၶွင်ဝၼ်းထီႉ 14 လိူၼ်ထူၼ်ႈ 7 တီႈပူၼ်ႉမႃးၼၼ်ႉၶႃႈၼေႃႈ ၶဝ်သွင်ၵေႃႉၽူဝ်မေးၼႆႉတႄႉၵေႃႈ လႆႈၽိတ်းမေႃးၵၼ်ၼႆၶႃႈ။ လွင်ႈတၢင်းတီႈဢၼ်ၽိတ်းမေႃးၵၼ်ၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ ၾၢႆႇၼၢင်းယိင်းၼႆႉ လႆႈၸႂ်ဢႅဝ်ႇ ၵၢင်ၶမ်ႈၵၢင်ၶိုၼ်း ယဝ်ႉၵေႃႈ ၵႆႉၵႆႉၵႂႃႇလႄႇၵႂႃႇဢႅဝ်ႇၼႃႇ ႁဵတ်းၸိူင်ႉၼႆ ႁဵတ်းႁႂ်ႈၵေႃႉပဵၼ်ၽူဝ်ၼႆႉ ၸႂ်လဵၵ်ႉၸႂ်ၼွႆႉ ဢမ်ႇႁၢၼ်ႉၸႂ် ဢမ်ႇလႆႈၸႂ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၵေႃႉပဵၼ်မေးတႄႉၵေႃႈ ဢမ်ႇဝူၼ်ႉဝႃႈ ၽူဝ်တူဝ်ၸဝ်ႈၵဝ်ႇၼႆႉ တေဝူၼ်ႉပွတ်းၸိူင်ႉၼႆၼႆၶႃႈဢေႃႈ။ ၽိူဝ်ႇထိုင်ဝၼ်းၼၼ်ႉၶႃႈၼႃႇ ဝၼ်းထီႉ 15 ၼၼ်ႉၶႃႈၼေႃႈ မၼ်းၼၢင်းပွၵ်ႈၵၢၼ်မႃးၼႆ မႃးပိုတ်ႇၽၵ်းတူတူၺ်းၵေႃႈ ၵေႃႉပဵၼ်ၽူဝ်မၼ်းၼၢင်းၼၼ်ႉၵေႃႈ လူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁႅဝ်လႄႈ မၼ်းၼၢင်းၵေႃႈ လၢတ်ႈၼႄထႅင်ႈဝႃႈ ဢွၼ်ၼႃႈၼႆႉၶႃႈၼေႃႈ ၶႃသွင်ၵေႃႉၽူဝ်မေးၼႆႉၵေႃႈ တႅမ်ႈလိၵ်ႈဢုပ်ႇၵၼ်ၶႃႈၼေႃႈ ဢုပ်ႇဢူဝ်းၵၼ် ၶျႅတ်ႉႁႃၵၼ် ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၵေႃႉပဵၼ်ၽူဝ်မၼ်းၵေႃႈ လၢတ်ႈဝႃႈ ႁဝ်းၾၢင်ႉတိူၼ်သူ ယႃႇပေၵႂႃႇလႄႇ ယႃႇပေၵႂႃႇဢႅဝ်ႇ ၵၢင်ၶမ်ႈၵၢင်ၶိုၼ်း ဝႃႈၸိူင်ႉၼႆ သူၼႆႉ ဢမ်ႇဝႆႉၵႃႈၶၼ် သင်သင် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မၼ်းၸၢႆးၵေႃႈ တႅမ်ႈမႃးထႅင်ႈဝႃႈ ယိၼ်းၸူမ်းတီႈႁဵတ်းႁႂ်ႈ ၵူႈလွင်ႈလွင်ႈ ပဵၼ်ဝႆႉႁဵတ်းၸိူင်ႉၼႆ ယွၼ်းသူးႁႂ်ႈ ၵေႃႉပဵၼ်မေးၼၢင်းၼႆႉ ႁူပ်ႉထူပ်းၺႃးၵူၼ်းၵေႃႉလီလီ ယဝ်ႉၵေႃႈလၢတ်ႈဝႃႈ ႁၵ်ႉမေးၼၢင်းလႄႈ ႁၵ်ႉလုၵ်ႈတႄႉတႄႉ ၼႆဝႃႈၼႃႇ။ မၼ်းၸၢႆးၵေႃႈဝႃႈ မၼ်းၸၢႆးၼႆႉ လီဢမ်ႇပဵင်းပေႃး လႄႈ ၵွပ်ႈၼၼ်လႄႈ ႁဵတ်းႁႂ်ႈၼၢင်းယိင်း ဢမ်ႇႁၢၼ်ႉၸႂ်တီႈၼိူဝ်မၼ်းၸၢႆးၼႆလႄႈ မၼ်းၸၢႆးၵေႃႈ ၶႃႈတူဝ်ၸဝ်ႈၵဝ်ႇတၢႆၵႂႃႇ ႁဵတ်းၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ မၼ်းၼၢင်းတႄႉၵေႃႈ ၶႃႈလမ်းဝႃႈ ဢၼ်ၵေႃႉပဵၼ်ၽူဝ်ၼႆႉ တေဝူၼ်ႉၼမ် ၸႂ်လဵၵ်ႉၸႂ်ၼွႆႉ ယဝ်ႉၵေႃႈ ထိုင်တီႈႁဵတ်းၵႂႃႇၸိူင်ႉၼင်ႇၼႆၼႆၶႃႈ။ ဢေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉၵေႃႈ ဝၢႆးသေ ၵူတ်ႇထတ်းယဝ်ႉၼၼ်ႉၶႃႈၼေႃႈ လွင်ႈတၢင်းပိူင်ပဵၼ် ႁူဝ်ယွႆႈယႅမ်ႉမၼ်း တီႈႁူင်းယႃယဝ်ႉၼႆၵေႃႈ တေဢဝ်ၶၢပ်ႈတူဝ်ၼႆႉ ပၼ်ၺၢတ်ႈပီႈၼွင်ႉ ႁႅၼ်းလူတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆၶႃႈ။ ဢေႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈ တေလႆႈဝႃႈၸိူင်ႉႁိုဝ်ၶႃႈလႃႇၼေႃႈ ၵေႃႉပဵၼ်ၽူဝ်ဢႃႈ ၸႂ်လဵၵ်ႉမေးဢႅဝ်ႇၵၢင်ၶိုၼ်းၼႆဝႃႈၼႃႇ။ ၵမ်ႈၼမ်တႄႉၵေႃႈ ႁဝ်းၶႃႈတေၵႆႉလႆႈႁၼ်ဝႃႈ ၽူႈၸၢႆးဢႅဝ်ႇၵၢင်ၶိုၼ်းၼႆၸိူင်ႉၼႆၼေႃႈ။ ဢၼ်ၼႆႉတႄႉၵေႃႈ ၵေႃႉပဵၼ်မေးဢႅဝ်ႇၼႆၶႃႈၼႆၼႃႇ ၽူဝ်ၸႂ်လဵၵ်ႉၼႃႇ ထိုင်တီႈပေႃးၽႅၼ်ၶေႃးတၢႆၼႆၶႃႈၼေႃႈ။ ၵေႃႈၸႂ်ဢမ်ႇလီၸွမ်းလွင်ႈတၢင်းပိူင်ပဵၼ်ဢၼ်ၼႆႉၼႆၶႃႈ။ ပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၶႃႈၼေႃႈ သျႄးၵႂႃႇၼမ်ၼမ်ၶႃႈ။ ႁႂ်ႈလႆႈဝႆႉၾၢင်ႉသတိၵၼ် မၢင်ပွၵ်ႈမၢင်လႂ်ၼႆႉၼႆ တေလႆႈဝႃႈၸိူင်ႉႁိုဝ် ပေႃးဝႃႈႁဝ်းၶႃႈလၢတ်ႈလွင်ႈၸိူင်ႉၼႆၼႆၼႆ မၼ်းၵေႃႈတေပႃးလူၺ်ႈ ၵဵဝ်ႇၵပ်းလွင်ႈပၢႆးၸႂ်ၶႃႈၼေႃႈ။ ၼႂ်းသၽႃႇဝၶွင်ၶႂၢင်ၵူၼ်းႁဝ်းၶႃႈၼႆႉၶႃႈၼေႃႈ ၸွင်ႇပီႈၼွင်ႉၶႃႈဝူၼ်ႉမိူၼ်ၵၼ်ၵေႃႈဢမ်ႇႁူႉ ၵေႃႈတေဝူၼ်ႉႁၼ်ထိုင်ဝႃႈ ၽူႈၸၢႆးၼႆႉ ပဵၼ်ၵူၼ်းတီႈမႃးၶႅင်ႁႅင်းၵိုမ်း ပဵၼ်ၵူၼ်းတီႈမီးပၢႆးၸႂ်တီႈၵႅၼ်ႇၶႅင် ၶဝ်ဢမ်ႇၸႂ်လဵၵ်ႉၸႂ်ၼွႆႉငၢႆႈငၢႆႈလႄႈ ၸိူင်ႉၼႆ ႁဝ်းၶႃႈတေၵႆႉဝူၼ်ႉႁၼ်မႅၼ်ႈၸိူင်ႉၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ် မၢင်မိူဝ်ႈမၢင်လႂ်ၼႆႉၵေႃႈ ၽူႈၸၢႆးၶဝ်ၼႆႉၵေႃႈ မေႃၸႂ်လဵၵ်ႉၶေႃးၶူမ်ယူႇၼႆ ႁၼ်လႆႈၸိူင်ႉၼၼ်ၶႃႈၼေႃႈ။ ၸွင်ႇမႅၼ်ႈၶႃႈၼႆ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၶႃႈတေယွၼ်းထၢမ်ဢိတ်း ၸွင်ႇလႆႈငိၼ်းသဵင်လီၼႄႇ ၸွင်ႇလႆႈငိၼ်းသဵင်လီၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢဝ် ယိၼ်းလီယူႇၶႃႈၼေႃႈ ယိၼ်းလီယိၼ်းၸူမ်းၶႃႈ။ ထွမ်ႇၵၼ်ယူႇဝၢၼ်ႈလႂ်မိူင်းလႂ်ၽွင်ႈ တွင်ႈတၵ်ႉမႃးလႆႈၶႃႈၼႃႇ။ ပီႈၼွင်ႉၵဵင်းႁၢႆးမႃးယဝ်ႉ ယဝ်ႉၵေႃႈ ပီႈၼွင်ႉတၢင်ႇတီႈ တီႈလႂ်မႃးႁွတ်ႈထိုင်ယဝ်ႉၵေႃႈ တွင်ႈတၵ်ႉမႃးလႆႈၼႆၶႃႈၼေႃႈ။ လုၵ်ႉတီႈၼႆႈႁဵဝ်ႇလႄႈ ႁဝ်းတေၵႂႃႇထွမ်ႇၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ၽႂ်လႆႈႁၼ်ထိုင်ၸိူင်ႉႁိုဝ် ၵဵဝ်ႇၵပ်းလွင်ႈၶၢဝ်ႇငၢဝ်းဢၼ်ၼႆႉၼႆၵေႃႈ တႅမ်ႈမႃးပၼ်လႆႈယူႇၶႃႈၼေႃႈ။ ၵမ်းၶႃႈတေမႃးဢၢၼ်ႇတၢင်းႁၼ်ထိုင်ထႅင်ႈၵမ်းၼိုင်ႈၼႆၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းတေမႃးထွမ်ႇတူၺ်းၶၢဝ်ႇထႅင်ႈႁူဝ် ၶၢဝ်ႇငၢဝ်းဢၼ်ၼႆႉ လၢၵ်ႇလၢႆးၶႃႈၼႃႇ ၵူႈၵေႃႉ လၢၵ်ႇလၢႆးဢီႈသင်လႃႇၼႆၸိုင် ႁဵတ်းႁိုဝ်ႁဵတ်းႁႃ မိူင်းၵၢင်မိူင်းၵူၼ်းၼႆႉ ငူးဢႃႈ သမ်ႉမႃးပဵၼ်ငူးလိူမ်မၢၼ်ႈၼႆဝႃႈၼႆၼႃႇ ၵႂႃႇပေႃႇတီႈမိူင်း US ဢႃႈ ၵႂႃႇပေႃႇတီႈမိူင်း US သေၵေႃႈ ပဵၼ်ငူးတီႈယၢဝ်းလိူဝ်သေပိူၼ်ႈ ၼႂ်းလူၵ်ႈလုမ်ႈၾႃႉၼႆၶႃႈဢေႃႈၼႃႇ။ ၶႃႈ ဢၼ်ၼႆႉၵေႃႈ ပဵၼ်ၸုမ်းၵူၼ်းၼုမ်ႇၶွင်ဢမေႇရိၵၢၼ်ႇၶဝ် တီႈၼႂ်းၸႄႈမိူင်းၾလေႃႇရီႇတႃႇၼႆၶႃႈၼေႃႈ။ ၶဝ်ၵေႃႈလႆႈမႃးတၢင်ႇၶႅပ်းႁၢင်ႈလႄႈ ၶလိပ်ႉဝီႇတီႇဢူဝ်ႇ လွင်ႈတီႈဢၼ်ၶဝ်တီႉၺွပ်းလႆႈငူးလိူမ်မၢၼ်ႈၼႆၶႃႈၼႃႇ။ တူဝ်မၼ်းယႂ်ႇပႅတ်ႈၸႂ်ယဝ်ႉၼႆၶႃႈ။ ယၢဝ်းၵေႃႈယၢဝ်းဢလူဝ်ႇ တၢင်းယၢဝ်းမၼ်းၼႆႉ 6 မဵတ်ႉၼႆၶႃႈဝႃႈၼႆၼႃႇ။ မိူဝ်ႈလဵဝ်ၼႆႉၵေႃႈ ၶဝ်ၸိုဝ်ႈဝႃႈပဵၼ်ငူးတီႈဢၼ်ယၢဝ်းလိူဝ်သေပိူၼ်ႈ ၼႂ်းလူၵ်ႈလုမ်ႈၾႃႉၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ငူးဢၼ်ၼႆႉၼႆႉ တၢင်းယၢဝ်းမၼ်းၼႆႉ ပေႃးဢဝ်ၾုတ်ႉဝႃႈၼႆ တေမီးယူႇ 19 ၾုတ်ႉၶႃႈ။ ပေႃးဢဝ်မဵတ်ႉဝႃႈသမ်ႉ တေမီးယူႇ 6 မဵတ်ႉ။ ၼမ်ႉၼၵ်းၼႆႉ 125 ပွၼ်ႇၶႃႈ။ ပေႃးဢဝ်ၵီႇလူဝ်ႇဝႃႈၵေႃႈ 56 ၵီႇလူဝ်ႇၼႆၶႃႈၼႆႉၼႃႇ။ ဢလူဝ်ႇ တေလႆႈဝႃႈပဵၼ်ငူးတီႈတူဝ်ယႂ်ႇ ယဝ်ႉၵေႃႈယၢဝ်းတႄႉ ၼမ်ႉၼၵ်းၵေႃႈၼၵ်းဝႃႈၼၵ်းၼႆႉ 56 ၵီႇလူဝ်ႇၼႆႉ သမ်ႉပေႃးၼၵ်းလိူဝ်ၵူၼ်းဢႃႈ။ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ၶဝ်တီႉလႆႈ တီႈၼႂ်းသူၼ်တီႈၼိုင်ႈ ဢၼ်မီးၸိုဝ်ႈဝႃႈ ၶျၢၼ်းပိၵ်ႉ သၢႆႇပႅတ်ႉ ၼႆၶႃႈၼႃႇ။ တီႉလႆႈ ၶၢဝ်းယၢမ်းၵၢင်ၼႂ် ၸဝ်ႉၸဝ်ႉလူင် 1 မူင်း မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈၼႆ ၵူၼ်းၼုမ်ႇတီႈဢၼ်တီႉၺွပ်းလႆႈၼႆႉၶႃႈၼေႃႈ ၶဝ်ၵေႃႈလၢတ်ႈဝႃႈ ငူးလၢမ်မၢၼ်ႈတူဝ်ၼႆႉၼႆႉၼႆ မၼ်းယၢဝ်းၼႃႇၼၼ်ႉၶႃႈၼေႃႈ။ တႅၵ်ႈတူၺ်းဝႃႈ မၼ်းယၢဝ်းတႄႉယၢဝ်းဝႃႈၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ မိူဝ်ႈလဵဝ်ၼႆႉတႄႉၵေႃႈ တေလႆႈဝႃႈပဵၼ်ငူးတီႈဢၼ်ၶိုၼ်ႈၸိုဝ်ႈ ငူးတီႈဢၼ်မီးၸိုဝ်ႈဝႃႈ ယၢဝ်းလိူဝ်သေပိူၼ်ႈ ၼႂ်းလူၵ်ႈလုမ်ႈၾႃႉ ၵႂႃႇယဝ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ငူးလိူမ်မၢၼ်ႈၼႆႉၶႃႈၼႃႇ ၵေႃႈတေလႆႈဝႃႈပဵၼ်တူဝ်သတ်းတီႈဢၼ်ယူႇၼႂ်း US ၼမ်ၼႆဝႃႈၼႃႇ မိူဝ်ႈလဵဝ်ၼႆႉၶႃႈၼႃႇ။ ဢေႃႈၶႃႈ ပေႃးယဝ်ႉၵေႃႈ မၼ်းၸၢင်ႈပဵၼ်ၽေးတေႃႇဢၼ်တူဝ်သတ်းလဵၵ်ႉသတ်းၼွႆႉ ႁိမ်းႁွမ်းၶဝ်ၸိူဝ်းၼၼ်ႉ ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈငူးၼႆႉ မၼ်းၵိၼ်သတ်းႁၼ်ၸိူဝ်းၼႆႉ ဢမ်ႇၸႂ်ႈဢႃႈ။ တီႈတႄႉတႄႉမၼ်းယဝ်ႉၼႆႉၼႆ ငူးဢၼ်ၼႆႉၼႆႉတႄႉ မၼ်းယူႇတီႈဢေးသျႃးၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်သမ်ႉ ႁူပ်ႉထူပ်းႁၼ်ငူးလိူမ်မၢၼ်ႈ တင်းၼမ်တင်းလၢႆ တီႈၼႂ်း US ၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ၶႂ်ႈဝႃႈလၢၵ်ႇလၢႆးဝႆႉၼင်ႇၵဝ်ႇၶႃႈၼႃႇ။ မၢင်ၵေႃႉၵေႃႈဝႃႈ ႁဵတ်းႁိုဝ်ႁဵတ်းႁႃလႃႇၼႆ ပေႃးတၼ်းၵူၼ်းယဝ်ႉလႃႇၼႆလႄႈ ၸိူင်ႉၼႆၵေႃႈမီးၼႆၶႃႈၼေႃႈ။ ဢၼ်ၵူၼ်းၼႂ်းပိုၼ်ႉတီႈၶဝ်တႄႉၵေႃႈ ပိူၼ်ႈၵေႃႈမႆႈၸႂ်ၶႃႈၼေႃႈ ဝႃႈသတ်း ငူးလိူင်ႇၸိူင်ႉၼႆၼႆႉတႄႉ မၼ်းတေႁဵတ်းႁႂ်ႈသတ်းတၢင်ႇၸိူဝ်ႉတၢင်ႇပိူင်ၼႆႉ တူၵ်းပဵၼ်ယိူဝ်ႇႁႂ်ႈၼႆၼၼ်ႉၼႃႇၼေႃႈ။ ၶႃႈ ငူးလိူမ် ၶဝ်တႅမ်ႈဝႆႉၵမ်းလဵဝ်ၶႃႈၼေႃႈ။ ငူးလၢမ်ၽမႃႉၼႆႉ ငူးမၢၼ်ႈၼၼ်ႉၶႃႈၼႃႇ။ ပေႃးဝႃႈမႃးၵေႃႈ ပေႃႇမီးယူႇတီႈ US ၶႃႈၼေႃႈ တီႈ ၾလေႃႇရီႇတႃႇၼႆႉ တင်းၼမ်တင်းလၢႆၼႆၶႃႈ။ ဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ပေႃးဝႃႈႁဝ်းၶႃႈမႃးတူၺ်းတီႈ ၸႄႈမိူင်း ၾလေႃႇရီႇတႃႇၼႆႉ မၼ်းၵေႃႈလီသူၼ်ၸႂ်ၶႃႈၼႃႇ။ ၵူၺ်းၵႃႈဝႃႈ ၾိင်ႈၾရႃႇသီႇ တီႈၼၼ်ႈပဵၼ်ၸိူင်ႉႁိုဝ်တႄႉတႄႉၵေႃႈ ၶႃႈၵေႃႈဢမ်ႇလႆႈလဵပ်ႈႁဵၼ်းတူၺ်းၶႃႈၼႃႇ။ ၵူၺ်းၵႃႈ မိူၼ်ၸိူင်ႉၼင်ႇငိူၵ်ႈၸိူဝ်းၼႆႉၵေႃႈ လိူင်ႇၼႃႇၵူၺ်း တီႈ ၾလေႃႇရီႇတႃႇၼႆႉ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈၵႃႈၵွၼ်ႇပူၼ်ႉမႃးလႄႈ ၸိူဝ်းၼႆႉ ႁဝ်းၶႃႈၵႆႉထွမ်ႇၶၢဝ်ႇငၢဝ်းၶႃႈၼႃႇ။ ပေႃးယဝ်ႉၵေႃႈ ဢၼ်ပိူၼ်ႈၺႃးငိူၵ်ႈၵႂႃႇသင်ဝႃႈ ၸိူဝ်းၼႆႉၵေႃႈ ပဵၼ်တီႈၼႂ်းၸႄႈမိူင်း ၾလေႃႇရီႇတႃႇၼႆႉ ၼမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းလၢၵ်ႇလၢႆး။ မၢင်ၵေႃႉၵေႃႈဝႃႈ ဢလူဝ်း မၼ်းၵေႃႈမိူၼ်ၵူၼ်းၵေႃႈ ငူးၼႆႉ မၼ်းၵေႃႈပၢႆႈၽေးၼႆၼႃႇ မၼ်းၵေႃႈပၢႆႈၽေးၵႂႃႇယူႇတၢင်းမိူင်း US ၶဝ်ၸိူဝ်းပုၼ်ႉ ႁဵတ်းၼႆၼေႃႈ။ မၢင်ၵေႃႉၵေႃႈဝႃႈ မၼ်းၼမ်ႁိုဝ်ၵႂႃႇၼၼ်ႉဝႃႈၼႆၼေႃႈ ၶီႇႁိူဝ်းမိၼ်ၵႂႃႇႁႃႉ ၵႂႃႇၸွမ်းၼမ်ႉႁႃႉ ၵၢၼ်းၵႂႃႇႁႃႉ လိူၼ်ၵႂႃႇႁႃႉၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆးဝႆႉ ၵူၺ်းၵႃႈပဵၼ်လွင်ႈတႄႉၶႃႈၼႃႇ ၵူႈၵေႃႉ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းၸႂ်ၼင်ႇၵဝ်ႇၼႆၶႃႈၼႆႉၼႃႇ။ ငဝ်းလၢႆးတီႈဝၢၼ်ႈမိူင်းႁဝ်းၶႃႈ ၽူႈလၵ်ႉၸၵ်ႉၶူတ်ႉလႄႈ ၸိူဝ်းၼႆႉၵေႃႈ မၼ်းလိူင်ႇၼမ်ၼႃႇယဝ်ႉၼႆၶႃႈၼႃႇ။ ဝၢႆးလင်သေ သိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃး တီႈၼႂ်းမိူင်းတႆးႁဝ်းၶႃႈ လၢႆလၢႆၸႄႈဝဵင်းၼႆႉ ၽူႈလၵ်ႉၸၵ်ႉၶူတ်ႉလမ် ၼမ်လိူင်ႇမႃးႁႅင်းၶႃႈ။ ၼႂ်းၼၼ်ႉ ၼၢင်းယိင်းၵေႃႈ ၶဝ်ႈပႃးမႃးၸွမ်းၼႆၶႃႈၼႃႇ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 7 ပီ 2023 ယၢမ်းၵၢင်ဝၼ်း မေႃႈ 12 မူင်းၼႆႉၶႃႈ ၼၢင်းယိင်းသွင်ၵေႃႉ ႁဵတ်းၵႅင်ႈသိုဝ်ႉၶူဝ်းသေၵေႃႈ လၵ်ႉၸၵ်ႉဢဝ်ၵႂႃႇငိုၼ်းတီႈၼႂ်းႁၢၼ်ႉၼႆႉ မွၵ်ႈ 700,000 ၶႃႈ။ ၼႆႉတႄႉၵေႃႈ ပဵၼ်ၵႂႃႇတီႈၼႂ်းပွၵ်ႉၼိုင်ႈ ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼႆၶႃႈဢေႃႈ။ ဝၼ်းၼၼ်ႉ ၼၢင်းယိင်းဢႃႇယု 30 ၵေႃႉၼိုင်ႈ လႄႈ ဢႃႇယု 12 ၶူပ်ႇၵေႃႉၼိုင်ႈ ႁဵတ်းၵႅင်ႈမႃးသိုဝ်ႉၶူဝ်း တႃႇဝၼ်းၵိူတ်ႇလုၵ်ႈဢွၼ်ႇသေၵေႃႈ လွမ်လၵ်ႉဢဝ်ၵႂႃႇငိုၼ်းတီႈၼႂ်းႁၢၼ်ႉၶႃႈ။ ဝၢႆးၼၼ်ႉ ဢမ်ႇသိုဝ်ႉၶူဝ်းၶွင်သင်သေ ဢွၵ်ႇႁၢၼ်ႉၵႂႃႇၶိုၼ်း ႁဵတ်းၸိူင်ႉၼႆဢေႃႈ။ ၼၢင်းယိင်းသွင်ၵေႃႉၼႆႉ ပဵၼ်ၽႂ်ယူႇတီႈလႂ် ဢမ်ႇယိုၼ်ယၼ်လႆႈၶႃႈ။ ၵူၼ်းမိူင်းတႄႉၵေႃႈ ၵႆႉႁူပ်ႉႁၼ်ၵႂႃႇမႃးတီႈၼႂ်းဝဵင်း ပဵၼ်တီႈပဵၼ်ၵမ်းယူႇ ႁဵတ်းၸိူင်ႉၼႆဢေႃႈ။ တီႈဝဵင်းလႃႈသဵဝ်ႈၼႆႉ ပၢင်တေႃႇလွင်းၵေႃႈလိူင်ႇၼမ် ၽွင်းၵၢၼ်မၢၵ်ႈမီး ဢမ်ႇပဵၼ်ၵူၼ်းမိူင်းႁႃႁဵတ်းၵၢၼ်ယၢပ်ႇၽိုတ်ႇၼႆႉ ၽူႈလၵ်ႉၸၵ်ႉၶူတ်ႉၼမ်လိူင်ႇမႃးႁႅင်းၶႃႈ။ ၼႂ်းၼၼ်ႉ ပႃးၼၢင်းယိင်းထႅင်ႈၼႆၶႃႈဢေႃႈ။ ၼွၵ်ႈလိူဝ်သေတီႈလႃႈသဵဝ်ႈယဝ်ႉၶႃႈၼႃႇ မိူၼ်ၸိူင်ႉၼင်ႇတီႈမူႇၸေႊ ၵူတ်ႉၶၢႆ ၸိူဝ်းၼႆႉၵေႃႈ ယၢမ်ႈပဵၼ်လွင်ႈၽူႈလၵ်ႉၸၵ်ႉၶူတ်ႉ ၸၵ်ႉဢဝ်ၶမ်းလႅၼ်ပၢႆႈ ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် ယဝ်ႉၵေႃႈ ၽႄႈဝႆႉယူႇတီႈၼႂ်းမိူင်းတႆးၼႆၶႃႈၼေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ႁဝ်းၶႃႈတေယၢမ်ႈငိၼ်းဝႃႈ ၽူႈလၵ်ႉၸၵ်ႉၶူတ်ႉၼႆႉ ပဵၼ်ၽူႈၸၢႆးၼႆ ဢမ်ႇၸႂ်ႈၶႃႈ။ ႁဝ်းၶႃႈတေၾၢင်ႉသတိ ၽူႈၸၢႆးၼႆ ၵူၺ်းၵႃႈ မိူဝ်ႈလဵဝ်ၼႆႉ ၼၢင်းယိင်းၵေႃႈ မၼ်းမီးမႃးယဝ်ႉ၊ ၼၢင်းယိင်းၵေႃႈ ၵူၼ်းလၵ်ႉၵေႃႈ မီးမႃးယဝ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ပီႈၼွင်ႉၵူၼ်းမိူင်းတႆးႁဝ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တေၸၢင်ႈလႆႈၾၢင်ႉသတိၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ပေႃးဝႃႈႁၼ်ၼၢင်းယိင်း ၼႃႈတႃပႅၵ်ႇပႅၵ်ႇပိူင်ႈပိူင်ႈလႄႈ ၸိူဝ်းၼႆႉၵေႃႈ ႁဝ်းၶႃႈလူဝ်ႇသတိဝႆႉၼၼ်ႉၶႃႈၼေႃႈ။ ၾၢင်ႉဝႆႉၵေႃႈ ၶႅၼ်းလီလိူဝ်သေဝႆႉၾၢင်ႉ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ တေဢွၼ်ပီႈၼွင်ႉၶႃႈ ၵႂႃႇဢႅဝ်ႇတူၺ်း ၼႂ်းလူၵ်ႈလုမ်ႈၾႃႉဢိတ်းၼိုင်ႈၶႃႈ။ မိူဝ်ႈလဵဝ်ၼႆႉ လႆႈငိၼ်းဝႃႈ လူမ်းလႅင်ႉလူင်ၼႆႉ ပေႃႇမႃးထႅင်ႈယဝ်ႉၼႆၶႃႈၼႃႇ။ လူမ်းလႅင်ႉလူင်ဢၼ်ၼႆႉ မီးၸိုဝ်ႈဝႃႈ တႃလိမ် တႃလိမ်ၼႆၶႃႈဝႃႈၼႆ။ သဵင်မၼ်းၵေႃႈ တေပိူင်ႈၵၼ်ဢိတ်းၶႃႈၼေႃႈ။ မၢင်ၵေႃႉၵေႃႈ တေဝႃႈ တႃလိမ် တႃလိမ် တႃလိမ်ၼႆ ၸိူင်ႉၼႆၶႃႈၼႃႇ။ မၼ်းပဵၼ်လူမ်းလႅင်ႉလူင် ၽတ်ႉၶဝ်ႈမိူင်းၶႄႇၼႆၶႃႈဝႃႈၼႆၼႃႇ။ ၽတ်ႉၶဝ်ႈတီႈမိူင်းၶႄႇ ၸိူင်ႉၼႆၼႆၶႃႈဢေႃႈ။ ၶႃႈတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းဢိတ်းၶႃႈၼႃႇ။ ႁဝ်းတေၵႂႃႇတူၺ်းတီႈၼႂ်းလၢႆႉၶွင် ၽႅၼ်ႇတီႈ ၸိူင်ႉၼႆ ၵမ်းလဵဝ်ယဝ်ႉၼႆၶႃႈဢေႃႈ ၼႆၼႃႇ။ လူမ်းလႅင်ႉလူင်ၼႆႉ မၼ်းၽတ်ႉၶဝ်ႈတီႈတၢင်းၵမ်းၼႃႇ။ ဢူဝ်ႇၶေႇ မႃးယဝ်ႉၼႆၶႃႈၼေႃႈ။ ၽတ်ႉၶဝ်ႈမိူင်းၶႄႇၶႃႈဢေႃႈ။ ပွၵ်ႈၵမ်းၼႆႉ ႁႅဝ်လႄႈ လုၵ်ႈလူမ်းလႅင်ႉလူင်ၼႆႉၵေႃႈ မီးယူႇလၢႆလၢႆဢၼ်ၼႆၶႃႈၼႃႇ။ ၽွင်းယၢမ်းမိူဝ်ႈလဵဝ်ၼႆႉ ဢေႃႈၶႃႈ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ဢၼ်ၼႆႉၵမ်းလဵဝ်ၼႆၶႃႈၼႃႇ။ ဢေႃႈၶႃႈ ဢၼ်တီႈပီႈၼွင်ႉႁဝ်းၶႃႈ လႆႈႁၼ်ယူႇၼႂ်းမိူဝ်ႈလဵဝ်ၼႆႉ ဢၼ်ၼႆႉၼႆႉ မၼ်းပဵၼ်ၶၢဝ်ႇငၢဝ်း လိုဝ်းလင်လူင်ဝႆႉဢေႃႈၶႃႈၼႃႇ။ မိူဝ်ႈဝႃးလႄႈ ၸိူဝ်းၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ လႆႈႁၼ်ၶၢဝ်ႇလၢႆလၢႆႁွင်ႈၵၢၼ် ၸိူဝ်းၼႆႉၶႃႈ ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇ ယဝ်ႉၵေႃႈ မႃးပၼ်ၾၢင်ႉၼၼ်ႉၶႃႈၼႃႇၼေႃႈ။ လူမ်းလႅင်ႉလူင်ဢၼ်ၼႆႉ မၼ်းၶႂ်ႈႁႅင်းဝႆႉ ပေႃးယဝ်ႉၵေႃႈ မၼ်းၶိုၼ်ႈၾင်ႇ မိူဝ်ႈၶမ်ႈဝႃးၼႆႉၶႃႈဝႃႈ ႁဝ်းၶႃႈတေမႃးတူၺ်းႁူဝ်ယွႆႈမၼ်းဢိတ်းၼိုင်ႈ။ လုၵ်ႈလုမ်ႈၾႃႉ တီႈၼႂ်းမိူင်းၵူၼ်းၼႆႉ ဢၼ်တီႈမၼ်းမီးလုၵ်ႈလူမ်းလႅင်ႉလူင်ၼႆႉၶႃႈ တီႈၼႂ်း ၼႆႉ ဢၼ်ၼႆႉၼႆႉ ဢွၵ်ႇမႃးမိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ၶႃႈၼေႃႈ။ ၶၢဝ်းယၢမ်းဝႆႉဝၼ်း 1 မူင်း တၢင်းႁႅင်းမၼ်းၼႆႉတႄႉၵေႃႈ 30 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၶႃႈ။ ၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆႉ လီၶႂ်ႈၶူဝ်ဝႆႉၵေႃႈၶႃႈၼႃႇ လုၵ်ႈလူမ်းလႅင်ႉလူင်ၼႆႉ မၼ်းပၼ်ႇၵႂႃႇပၼ်ႇမႃးၼႆႉ ပေႃးတၼ်းၵႃႇၾိၵ်ႉဢေႃႈၶႃႈၼႆႉၼႃႇ။ ပၼ်ႇႁႂ်ႈၼႆ ပၼ်ႇႁႂ်ႈၼႆ ၵမ်းၼႆႉ လဵဝ်ႉႁူဝ်မႃးၼႆႉၼႆႉ ယဝ်ႉၵေႃႈ လဵဝ်ႉမႃးတၢင်းၼႆႉထႅင်ႈႁႂ်ႈၼႆ။ ဢၼ်ၼႆႉတႄႉၵေႃႈ ပိူၼ်ႈၵေႃႈဢမ်ႇမႆႈၸႂ်ၶႃႈၼေႃႈ၊ မၼ်းၵေႃႈတေလႆႈဝႃႈ ဢမ်ႇပေႃးႁႅင်းယဝ်ႉၵူၺ်း သမ်ႉၵႃႈမၼ်းပဵၼ်တီႈၼႂ်းပၢင်ႇလၢႆႇ ႁဵတ်းၸိူင်ႉၼႆဢေႃႈ။ ဢၼ်လူမ်းလႅင်ႉလူင် ဢၼ်ပိူၼ်ႈမႆႈၸႂ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ဢၼ်ၼႆႉၶႃႈၼႃႇ။ တႄႇမႃးမိူဝ်ႈဝၼ်းထီႉ 9 ၶႃႈၼေႃႈ၊ ဝၼ်းထီႉ 9 လိူၼ်ထူၼ်ႈ 7 ပီ 2023 ၶၢဝ်းယၢမ်း 7 မူင်းၵၢင်ၶမ်ႈၶႃႈ။ တၢင်းႁႅင်းမၼ်းၼႆႉတႄႉၵေႃႈ 30 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၼႆၶႃႈၼႃႇ။ မၼ်းလုၵ်ႉမႃးတီႈၼႂ်းႁိမ်းၾီႇလိပ်ႉပိၼ်း။ မိူဝ်ႈတႄႇမၼ်းတႄႉၵေႃႈ တီႈၾီႇလိပ်ႉပိၼ်းၼႆႉ ၶဝ်ၵေႃႈမႆႈၸႂ်ဝႆႉၼင်ႇၵဝ်ႇၶႃႈၼႆၼႃႇ။ ၾူၼ်လူင်လူမ်းႁႅင်းဝႃႈသင်ဝႃႈၸိူင်ႉၼႆၼႆႉ လူမ်းလႅင်ႉလူင်ၼႆႉ မၼ်းမႃးၸိူင်ႉၼႆ မၼ်းမႃးၸိူင်ႉၼႆ မၼ်းၵႂႃႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တီႈၸိုင်ႈမိူင်းၾီႇလိပ်ႉပိၼ်းၼႆၶႃႈၼေႃႈ။ ပဵၼ်ဝႆႉႁဵတ်းၸိူင်ႉၼႆၶႃႈၼႆၼႃႇ ၼႂ်းဝဵင်းလူင်ၶွင်ၾီႇလိပ်ႉပိၼ်းၶႃႈ မၼီးလႃးၼႆၶႃႈ။ လူမ်းလႅင်ႉလူင်ၼႆႉ မႃးႁဵတ်းၸိူင်ႉၼႆ ၼႆႉပဵၼ်ပၢင်ႇလၢႆႇၼႆ။ ပေႃးဝႃႈႁဝ်းၶႃႈမႃးတူၺ်းမိူင်းၵူၼ်းႁဝ်းၼႆၵေႃႈ ၼမ်ႉၼႆႉမၼ်းၼမ်လိူဝ်လိၼ်ၶႃႈၼႃႇ ၵူႈၵေႃႉ။ ႁဵတ်းၼႆႁႅဝ်းၼႆ မၼ်းႁႅင်းမႃးၶႃႈၼႆႉ သီၶဵဝ်ၼႆႉ 95 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၶႃႈၼေႃႈ။ သီလိူင်ၼႆႉ 100 ဝၼ်းထီႉ 16 မိူဝ်ႈၼႆႉပဵၼ်ဝၼ်းထီႉ 18။ လူမ်းလႅင်ႉလူင်ၼႆႉ မိူဝ်ႈၶမ်ႈဝႃးၶႃႈၼေႃႈ ၼႆႉ မိူဝ်ႈၶမ်ႈဝႃး ဝၼ်းထီႉ 17 ၶၢဝ်းယၢမ်း 7 မူင်းၵၢင်ၶမ်ႈၶႃႈၼေႃႈ။ တၢင်းႁႅင်းမၼ်းၼႆႉ 140 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်း ပဵၼ်တၢႆႇၾုၼ်ႇၼႆၶႃႈၼေႃႈ။ မၼ်းၶိုၼ်ႈၾင်ႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းႁဵတ်းႁႂ်ႈလၢႆလၢႆမိူင်းၶႃႈၼေႃႈ ၵႂၢင်ႈ ၸိူဝ်းၼႆႉၼႆႉ မိူင်းၶႄႇၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉၶႃႈၼေႃႈ။ ၾူၼ်လူင်လူမ်းလူင် မႃးႁဵတ်းၸိူင်ႉၼႆဢေႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၼႆ ယွၼ်ႉၼမ်ၶႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၼႆ ဢၼ်ႁိမ်းႁွမ်းၸိူဝ်းၼႆႉၵေႃႈ ယင်းတေၸၢင်ႈႁဵတ်းႁႂ်ႈၾူၼ်တူၵ်းၶႃႈၼႃႇ။ ယွၼ်ႉပိူဝ်ႈသၢႆလူမ်းလႅင်ႉၼႆႉ မၼ်းၽတ်ႉႁႅင်းၶႃႈလူး တင်းလၢဝ်းဝႃႈ ထႆးဝႃႈ မိူင်းတႆးႁဝ်းၶႃႈ မၢင်တီႈၼႆႉၵေႃႈ ယင်းမီးၾူၼ်ၸွင်ႇမႅၼ်ႈၶႃႈ။ မိူဝ်ႈလဵဝ် လုၵ်ႈလူမ်းလႅင်ႉလူင်ၼႆႉ ယူႇဝႆႉတီႈၸိူဝ်းၼႆႉၶႃႈၼေႃႈ။ ဝၼ်းထီႉ 18 ၸႂ်ႈၶႃႈ။ တၢင်းႁႅင်းမၼ်းၼႆႉ 110 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၼႆၶႃႈၼႃႇ။ လူမ်းလႅင်ႉလူင် ႁႅဝ်းၵေႃႈ မၼ်းၶိုၼ်ႈၾင်ႇမႃးတီႈၼႆႈ ႁဵတ်းၼႆၼႆႉ ဢၼ်ၼႆႉပဵၼ် ၵႂၢင်ႈၶွင်ႁူဝ် ဢၼ်လူမ်းလႅင်ႉလူင်မႃးၼၼ်ႉၶႃႈၼႃႇ။ ၼႃႇ ၸိူဝ်းၼႆႉၼႆႉ ဢၼ်ၼႆႉၼႆႉပဵၼ်ယူႇၼၢၼ်ႇၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ယူႇၼၢၼ်ႇ ႁဵတ်းၸိူင်ႉၼႆ။ ႁႅဝ်းၵေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆႉ မၼ်းၸမ်မိူင်းႁဝ်းၶႃႈၼႆႉၼႃႇ။ ၼႂ်းမိူင်းတႆးႁဝ်း မီးတီႈၼႆႈၵူၺ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဝူၼ်ႉဝႃႈ တီႈမိူင်းတႆးၵေႃႈ လၢႆလၢႆတီႈၵေႃႈ ယင်းတေၸၢင်ႈမီးၾူၼ်လူးၵွၼ်ႇၼႆၼႆႉ ၸွင်ႇမၼ်းမီးၾူၼ်ၼႃႇ တီႈပီႈၼွင်ႉႁဝ်းၶႃႈယူႇၼႆႉ။ ဢၼ်ၼႆႉပဵၼ်လႃႈသဵဝ်ႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ငဝ်းလၢႆး လူမ်းလႅင်ႉလူင်တႃႇလိမ်ႇၼႆၶႃႈၼႃႇ။ ဢေႃႈၶႃႈ ပဵၼ်ဝႆႉႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶေႃႈလၢႆးႁူဝ်ယွႆႈယႅမ်ႈမၼ်း ၼႆၸိူဝ်းၼႆႉၶႃႈ တေတူၺ်းၶၢဝ်ႇၶွင်မိူင်းၶႄႇ ၶၢဝ်ႇတၢင်းၼွၵ်ႈမိူင်းထႅင်ႈ တေဢဝ်မႃးပိုၼ်ၽၢဝ်ႇပၼ်ပီႈၼွင်ႉၶႃႈၵႂႃႇထႅင်ႈၵမ်းၼိုင်ႈၼႆၶႃႈ။ ၼႂ်းလုၵ်ႈလူမ်းလႅင်ႉလူင်ၼႆႉ တီႈၼႆႈၵေႃႈမီးၶႃႈၼႆၼႃႇ ၵူႈၵေႃႉ။ ဢၼ်ၼႆႉၼႆႉ ပေႃးဝႃႈႁဝ်းၶႃႈမႃးတူၺ်းလုၵ်ႈလူမ်းလႅင်ႉလူင်တီႈၼႆႈၼႆႉ ဢၼ်ၼႆႉၶဝ်ၼႆႉ ၶဝ်ၵၢမ်ႇလီၼႃႇၶႃႈၼႃႇ။ လုၵ်ႈလူမ်းလႅင်ႉလူင်ၼႆႉ မၼ်းဢွၵ်ႇမႃးမိူဝ်ႈဝၼ်းထီႉ 9 ၶႃႈၼေႃႈ 30 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်း။ မိူဝ်ႈတႄႇမၼ်းၼႃႇ လၢႆၵေႃႉၵေႃႈမႆႈၸႂ် ပေႃးမၼ်းဝၢႆႇၼႃႈမႃးၸိူင်ႉၼႆ မၼ်းတေတုမ်ႉတိူဝ်ႉတီႈမႅၵ်ႉသီႇၵူဝ်ႇၶဝ် ယဝ်ႉၵေႃႈတင်း US ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဢၼ်လုၵ်ႈလူမ်းလႅင်ႉလူင်ၼႆႉ မၼ်းၶိုၼ်ႈၾင်ႇတၢင်းၼႆႉၶႃႈၼႃႇ မၼ်းမႃးတၢင်းၼႆႉ မၼ်းမႃးတၢင်းၼႆႉ ၼႂ်းမိူဝ်ႈလဵဝ် မၼ်းမႃးမီးဝႆႉယူႇတီႈၼႆႈ မၼ်းမႃးမီးဝႆႉယူႇတီႈ North ဢၼ်ၵေႃႈ Atlantic Ocean ၼိူဝ်ၼႆႉၼၼ်ႉၶႃႈၼႃႇၼေႃႈ။ ၸိူဝ်းၼႆႉတႄႉၵေႃႈ မၼ်းပဵၼ်ပၢင်ႇလၢႆႇၵူၺ်း မၼ်းၶိုၼ်ႈၾင်ႇၼႆလႄႈ ပိူၼ်ႈၵေႃႈဢမ်ႇမႆႈၸႂ်ၼႆၶႃႈၼေႃႈ။ လုၵ်ႈလူမ်းလႅင်ႉလူင်ၼၼ်ႉ မၼ်းမီးယူႇလၢႆလုၵ်ႈၶႃႈ။ ပေႃးယဝ်ႉၵေႃႈ ဢၼ်ၼႆႉၼႆႉ ဢၼ်ၼႆႉၵေႃႈ မီးထႅင်ႈလုၵ်ႈၼိုင်ႈ ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ မၼ်းၵေႃႈထိုင်မႃးၶၢဝ်းၾူၼ်ယဝ်ႉၼၼ်ႉၶႃႈၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၾိင်ႈၾႃႉရႃႇသီႇ လွင်ႈလုၵ်ႈလူမ်းလႅင်ႉလူင်လႄႈ ၸိူဝ်းၼႆႉၼႆၵေႃႈ ႁဝ်းၶႃႈၵေႃႈ ထုၵ်ႇလီလႆႈၾၢင်ႉသတိၼႆၶႃႈၼေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၼႆၵေႃႈ ၵူၼ်းတီႈဢၼ်ယူႇၸမ်ၼမ်ႉၶႃႈၼေႃႈ ၼမ်ႉႁွင်ႈၼမ်ႉၵႄး ယူႇၸမ်ၾင်ႇႁိုင် ယူႇၸမ်လွႆ ၸိူဝ်းၼႆႉၵေႃႈ ႁႂ်ႈလႆႈသတိၵၼ်ၶႃႈၼေႃႈ။ ၵူဝ်လိၼ်ၵူၼ်ႇလိၼ်ပင်း လူမ်ႉတဵင်သႂ်ႇႁိူၼ်းယေး တီႈဢွၵ်ႇတႃႈပႆတၢင်းၵႂႃႇတႂ်ႈမိူင်းၼိူဝ်ၼႆၵေႃႈ ႁႂ်ႈလႆႈသတိၵၼ်သေၵမ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ယွၼ်းသူးပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် လႄႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၵၼ် ၶိုၼ်းတၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ၼင်ႇႁိုဝ်တေလႆႈႁူႉငဝ်းလၢႆး ၶိုၼ်းတၼ်းၵူႈမိူဝ်ႈဝၼ်းလႄႈ ႁႂ်ႈၸၢင်ႈလႆႈၾၢင်ႉသတိၵၼ် ၸိူဝ်းၼၼ်ႉၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပေႃးမီးလွင်ႈၶွင်ႉၶမ်ၸိူင်ႉႁိုဝ်ၵေႃႈ ၶႂၢင်းပၼ်ဢိတ်းၶႃႈၼေႃႈ ပီႈၼွင်ႉၶႃႈ။ မႂ်ႇသုင်ၶႃႈ။ ၽွင်းယၢၼ်ႁိူၼ်းယူႇမိူင်းၵႆ ယႃႇလိုမ်းသႂ်ႇၸႂ်ၸဝ်ႈၵဝ်ႇ ပဵၼ်ၽၢႆႇလုၵ်ႉလႆမႃး။ သတိယူႇ သတိၵိၼ် ယႃႇလူင်တူဝ်လိုမ်းၶိင်း သႂ်ႇႁႅင်းႁႃငိုၼ်းလႄႈပိင်ႇၺႃႇ ၶိုၼ်းဝၢႆႇမႃးပူၵ်းပွင်ဝၢၼ်ႈႁဝ်းတႃႉ။